မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ငဝ်းလၢႆးဢိၼ်းတီးယႃး ၶႄႇလႄႈမိူင်းႁူမ်ႈတုမ်။ ၶၢဝ်ႇထႅင်ႈတွၼ်ႈၼိုင်ႈ ၽူႈၸၢႆးၵေႃႉၼိုင်ႈ လႄႇႁႃလၵ်ႉဢဝ်ၽႃႈလိူင်သၢင်ႇၵၢၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပိုၼ်ႉတီႈဢၼ်ဝႃႈႁႅင်ႈလႅင်ႉတီႈသုတ်းၼၼ်ႉ မိူဝ်ႈလဵဝ်ယူႇယူႇၵေႃႈ မီးတူၼ်ႈမွၵ်ႇဢွၵ်ႇမႃး ႁၢင်ႈလီႁၢင်ႈငၢမ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇၶေႃႈၼႆႉၶႃႈ။ ဢိၼ်းတီးယႃးၶဝ်ၼၼ်ႉ မီးလွင်ႈပဵၼ်ပၢႆးလႅၵ်ႈလၢႆႈ ၵဵဝ်ႇလူၺ်ႈလွင်ႈၵၢၼ်လူင်းတိုၼ်းဝႃႈသင်ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢိၼ်းတီးယႃးၶႃႈၼေႃႈ လႆႈပိုၼ်ၽၢဝ်ႇဝႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈပၵ်းပိူင် ၵဵဝ်ႇလူၺ်ႈလွင်ႈၵၢၼ်လူင်းတိုၼ်း။ ၶဝ်ၼႆႉၵေႃႈလၢတ်ႈဝႃႈ လွင်ႈပဵၼ်ပၢႆးလႅၵ်ႈလၢႆႈပွၵ်ႈၵမ်းၼႆႉၼႆႉၼႆ တေမီးၽွၼ်းပၢင်ၽွၼ်းလီ တေႃႇဝၢၼ်ႈမိူင်းၶဝ် တေတိူဝ်းမီးၵူၼ်းတၢင်ႇတီႈတၢင်ႇမိူင်းၼႆႉ မႃးလူင်းတိုၼ်းတီႈၼႂ်းမိူင်းၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ပိူင်မႂ်ႇၼႆႉၶႃႈၵေႃႈ တေမီးၽွၼ်းပၢင်တႄႇၸႂ်ႉတိုဝ်း ၸွမ်းၵူၼ်းလူင်းတိုၼ်းတင်းသဵင်ႈတင်းမူတ်း ၸိူဝ်းဢၼ်ယူႇႁိမ်းႁွမ်းၸမ်ၵၼ် မိူၼ်ၸိူင်ႉၼင်ႇဝႃႈ ဝၢၼ်ႈမိူင်းႁိမ်းႁွမ်းၵၼ် ဢၼ်မီးလႅၼ်လိၼ်တိတ်းၸပ်းၵၼ် မိူၼ်ၸိူင်ႉၼင်ႇ မိူင်းဢိၼ်းတီးယႃး၊ ဘင်ႇၵလႃးတဵတ်ႉ၊ ၼီႇပေႃး၊ ၽူးထၢၼ်ႇ၊ ပႃႇၵီႇသထၢၼ်ႇ လႄႈတင်းမိူင်းႁူမ်ႈတုမ် လႄႈၸိူဝ်းၼႆႉၼႆဢေႃႈ။ ၵူၺ်းၵႃႈဝႃႈ လွင်ႈတူင်ႉၼိုင် လွင်ႈၸိူင်ႉၼႆတႄႉၵေႃႈ မၼ်းၵေႃႈမီးလွင်ႈဢၼ်ပၵ်းတႃပႂ်ႉတူၺ်းယူႇ ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်ၼၼ်ႉၶႃႈၼႃႇၼေႃႈ ဝႃႈလွင်ႈတီႈဢၼ်ဢိၼ်းတီးယႃးၶဝ်ဢွၵ်ႇမႃးပိူင်ဢၼ်ၼႆႉတႄႉၵေႃႈ မၼ်းပဵၼ်လွင်ႈၶတ်းၸႂ်ပိူဝ်ႈတႃႇတေၸုင်ၸၼ်ဢဝ် ၵူၼ်းလူင်းတိုၼ်းပီႈၼွင်ႉၸၢဝ်းၶႄႇၶဝ် ဢမ်ႇၼၼ်ၵေႃႈ ၵူၼ်းလူင်းတိုၼ်းတီႈဢၼ်လႆႈႁပ်ႉ လွင်ႈပၼ်ႁႅင်းဢီးတီႈၶႄႇ ႁိုဝ် ႁဵတ်းၸိူင်ႉၼႆယူႇၶႃႈဢေႃႈ။ သဵၼ်ႈတၢင်းပဵၼ်ပၢႆးလႅၵ်ႈလၢႆႈမႂ်ႇၼႆႉ ပွၵ်ႈၵမ်းၼႆႉၶႃႈ ၶႃႈလၢမ်းဝႃႈ တေၸၢင်ႈၸွႆႈႁဵတ်းႁႂ်ႈမီးလွင်ႈတႅၵ်ႇလႅင်းမႃး ၵဵဝ်ႇလူၺ်ႈလွင်ႈၵူၼ်းတီႈဢၼ်သူၼ်ၸႂ်ပႃးၸႂ် ၶႂ်ႈမႃးလူင်းတိုၼ်းတီႈၼႂ်းမိူင်းဢိၼ်းတီးယႃးႁေ ယဝ်ႉၵေႃႈမီးလွင်ႈပၼ်လွင်ႈငၢႆႈလူမ် တွၼ်ႈတႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီးတီႈၼႂ်းမိူင်းဢိၼ်းတီးယႃး သေၵေႃႈ တေမီးၽွၼ်းပၢင်ၽွၼ်းလီတေႃႇဝၢၼ်ႈမိူင်း ႁဵတ်းႁႂ်ႈၵၢၼ်ပၢႆးမၢၵ်ႈမီးၼႂ်းမိူင်းၼႆႉ တိူဝ်းလီတိူဝ်းၵျႃႉတိူဝ်းၶႅမ်ႉမႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉ မီးၸွတ်ႇမီးၸေးတႄႉတႄႉယဝ်ႉၼႆၶႃႈၼေႃႈ။ ၽႃႈလိူင်သၢင်ႇၵၢၼ်းၵေႃႈ ဢမ်ႇဝႆႉၶႃႈၼႃႇ ၵူၼ်းလၵ်ႉၼႆႉၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁူင်းပလိၵ်ႈ သမ်ရၢၼ်ႇရၢတ်ႉၼႆႉၶႃႈ လႆႈႁူမ်ႈမိုဝ်းၵၼ်တင်းလၢႆၾၢႆႇ ယဝ်ႉၵေႃႈ တီႉၺွပ်းၵုမ်းတူဝ်ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 34 ပီၶႃႈ ၼႂ်းတူတ်ႈတၢမ်ႇတီႈဝႃႈ လႅၼ်ဢဝ် လွမ်ဢဝ် ၽႃႈလိူင်သၢင်ႇၵၢၼ်းၼႆႉ 40 ၽိုၼ်ၼႆဢေႃႈ တီႉၺွပ်းၵုမ်းတူဝ်လႆႈတီႈ မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ လႆႈႁူႉဝႃႈ မိူဝ်ႈပူၼ်ႉမႃး ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼၼ်ႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁပ်ႉတိူင်ႇလၢတ်ႈတီႈ ဝတ်ႉသူႇထတ်းၼႆၼႃႇၼေႃႈ ဝႃႈမီးၽူႈၸၢႆးၵေႃႉၼိုင်ႈ မိူဝ်ႈတႄႇမၼ်းတႄႉၵေႃႈ ႁဵတ်းဢသၢင်ႇမႃး ယွၼ်းယိုမ်ၽႃႈလိူင်သၢင်ႇၵၢၼ်း 10 ၽိုၼ် ပိူဝ်ႈတႃႇၵႂႃႇႁဵတ်းၵုသူဝ်ႇတၢင်းလီ ၼႂ်းတွၼ်ႈ မိူၼ်ၸိူင်ႉဝႃႈ ႁဵတ်းၵုသူဝ်ႇတၢင်းလီ ပၼ်ၺၢတ်ႈပီႈၼွင်ႉ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႆၶႃႈ။ ဝၢႆးလင်သေ ပၢင်ႁႅၼ်းၼၼ်ႉ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆ မၼ်းၸၢႆးၼႆႉ ဢမ်ႇလႆႈဢဝ်ၽႃႈလိူင်သၢင်ႇၵၢၼ်းၼႆႉ မႃးမွပ်ႈဢၢပ်ႈပၼ်ၶိုၼ်းတီႈ ဝတ်ႉၵျွင်းႁႄႉၼႆၶႃႈၼႃႇ။ ႁဵတ်းၼၼ်ႁေလႄႈ ပိူၼ်ႈၵေႃႈၸင်ႇလႆႈၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းတႆႇငိူၼ်ႈသေ ထိုင်တီႈပေႃးလႆႈႁူပ်ႉထူပ်းႁၼ် ၽူႈၸၢႆးၵေႃႉၼႆႉၶႃႈ။ မၼ်းၸၢႆးၼႆႉၵေႃႈ လၢတ်ႈဝႃႈပဵၼ်ၵူၼ်းႁဵတ်းတႄႉၼႆၶႃႈဝႃႈၼႃႇ။ ၽႃႈလိူင်သၢင်ႇၵၢၼ်း တီႈဢၼ်မၼ်းၸၢႆးလႆႈမႃးၼၼ်ႉၼႃႇ မၼ်းၵေႃႈဢဝ်ၵႂႃႇသိုပ်ႇၶၢႆပၼ်တီႈသႅင်ႇလၢၼ်ႉ ဢၼ်ၶၢႆၶူဝ်းလူႇၶူဝ်းတၢၼ်း ၼႂ်းၵႃႈၶၼ်ၼိုင်ႈၽိုၼ်လႂ်ၼႆႉ 300 တေႃႇထိုင် 500 ဝၢတ်ႇႁႄႉၼႆဢေႃႈ။ မၼ်းၸၢႆးၼႆႉၶႃႈၼႃႇ ၶဝ်ႈဝတ်ႉၼိုင်ႈယဝ်ႉဝတ်ႉၼိုင်ႈ ၵျွင်းၼိုင်ႈယဝ်ႉၵျွင်းၼိုင်ႈ လၢႆတီႈလၢႆတၢင်း ပေႃးယဝ်ႉၵေႃႈ လၢႆၸႄႈတွၼ်ႈပႃး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၼိုင်ႈဝတ်ႉၼိုင်ႈဝတ်ႉၼႆႉ မၼ်းၸၢႆးၵေႃႈ တေၵႂႃႇလွမ်ဢဝ်ၽႃႈလိူင်သၢင်ႇၵၢၼ်းၼႆႉ မွၵ်ႈ 10 ၽိုၼ်ၶႃႈ။ မိူဝ်ႈဢွၼ်ၼၼ်ႉၼႆႉၵေႃႈ ယၢမ်ႈထုၵ်ႇၺႃးတီႉၺွပ်းၵုမ်းတူဝ် တီႈၸႄႈတွၼ်ႈပူႇရီႇရမ်ႇၼႆၶႃႈ မိူဝ်ႈၽွင်းပီ 59 ပီပုတ်ႉထသၵ်ႉၵရၢတ်ႈၼၼ်ႉၼႃႇၼေႃႈ။ ဝၢႆးလင်သေ လွတ်ႈဢွၵ်ႇၶွၵ်ႈမႃးယဝ်ႉၼႆၵေႃႈ မႃးႁဵတ်းၸိူင်ႉၼႆထႅင်ႈ။ မၼ်းၸၢႆးတႄႇႁဵတ်းၼႆႉ ၸဵမ်မိူဝ်ႈလိူၼ်ထူၼ်ႈ 12 ပီ 2025 တီႈပူၼ်ႉမႃး တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 3 ၼႆႉၵေႃႈ ႁူမ်ႈတင်းသဵင်ႈတင်းမူတ်းၶႃႈ ဢၼ်တီႈမၼ်းၸၢႆးလႆႈၶဝ်ႈၵႂႃႇလၵ်ႉဢဝ်ၽႃႈလိူင်သၢင်ႇၵၢၼ်းၼႆႉ ပဵၼ်ၵႂႃႇယူႇ 20 ဝတ်ႉ 20 ၵျွင်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်တႃႇမၼ်းၸၢႆးၵႂႃႇၶႃႈၼေႃႈ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ဢေႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ ၶႂ်ႈပွင်ႇလႅင်းထိုင်ပၼ် ဢၼ်ပဵၼ်သင်ႇၶၸဝ်ႈႁဝ်းၶဝ်ၶႃႈၼေႃႈ တီႈဝတ်ႉတီႈၵျွင်းၼႆႉၵေႃႈ ႁႂ်ႈလႆႈသတိပႃး ၵဵဝ်ႇၵပ်းလူၺ်ႈလွင်ႈၼႆႉပႃးၼႆၶႃႈၼႃႇ။ ၽႃႈလိူင်သၢင်ႇၵၢၼ်းၵေႃႈ ဢမ်ႇၵိုတ်းၼႆၼေႃႈ ပၢၼ်မိူဝ်ႈလဵဝ်ၼႆႉၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပိုၼ်ႉတီႈဢၼ်ဝႃႈႁႅင်ႈလႅင်ႉၼၼ်ႉၼႆ မီးမွၵ်ႇႁၢင်ႈလီႁၢင်ႈလဝ်းဢွၵ်ႇမႃးၼႆၶႃႈဢေႃႈ။ တေလႆႈဝႃႈပဵၼ် ပိူၼ်ႈပဵၼ်တီႈဢၼ်တိုၼ်ႇတႃတိုၼ်ႇၸႂ် တွၼ်ႈတႃႇၵူၼ်းတင်းၼမ်တင်းလၢႆယူႇၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈသူၼ်ဢၼ်မီးၸိုဝ်ႈဝႃႈ Death Valley ၼႆၶႃႈ ပိုၼ်ႉတီႈဢၼ်ၶဝ်ၸိုဝ်ႈဝႃႈ ႁႅင်ႈလႅင်ႉတီႈသုတ်းၼႂ်းဢမေႇရိၵႃးၼိူဝ် လႄႈ ႁွၼ်ႉတီႈသုတ်းၼႂ်းလုၵ်ႈလုမ်ႈၾႃႉၼႆႉ မိူဝ်ႈလဵဝ်တႄႉၵေႃႈ ယဵၼ်းပဵၼ်တီႈဢၼ်ၵူၼ်းတင်းၼမ်တင်းလၢႆ သူၼ်ၸႂ်ယူႇယဝ်ႉၼႆၶႃႈၼႃႇ။ ၵူၼ်းၼႂ်းလုၵ်ႈလုမ်ႈၾႃႉၼႆႉယဝ်ႉၼႆၶႃႈၼေႃႈ တီႈဢၼ်သူၼ်ၸႂ်ပိုၼ်ႉတီႈတီႈၼႆႈၼႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပေႃးမီးမႃး မွၵ်ႇမၢၵ်ႇ မၼ်းၼေႃႈ မွၵ်ႇမွၵ်ႇမႆႈမႆႈ လၢႆပိူင်လၢႆသႅၼ်းၼႆႉ ႁၢင်ႈလီႁၢင်ႈငၢမ်း လူင်ဝႆႉၼႆၶႃႈၼႃႇ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ ပဵၼ်ပၢႆးလႅၵ်ႈလၢႆႈ လုၵ်ႉတီႈပိုၼ်ႉတီႈမွၼ်ႇတၢင်းၼႆႉ ပဵၼ်သီၼမ်ႉတၢၼ်ၶႃႈၼေႃႈ သီလိူင် မိူၼ်ၸိူင်ႉၼင်ႇဝႃႈ သီယွင်ႇၵႃႇၽီႇဢႃႇၼေႃႈ။ ယွၼ်ႉၵွပ်ႈဝႃႈ မၼ်းမႆႈ မၼ်းႁႅင်ႈလႅင်ႉႁႅင်းၼႃႇ ဢႃႇလႃႇ ႁဵတ်းၸိူင်ႉၼႆႁေလႄႈ မိူဝ်ႈလဵဝ်တႄႉၵေႃႈ မီး တူၼ်ႈယိူဝ်ႈတူၼ်ႈယႃႈ တူၼ်ႈမွၵ်ႇ ႁၢင်ႈလီႁၢင်ႈငၢမ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈ ဢွၼ်ၵၼ်တိုၼ်ႇတႃတိုၼ်ႇၸႂ်ၼႆၶႃႈ။ ဢေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ ပီၼႆႉၼႆႉ တေလႆႈဝႃႈပဵၼ်ပီတီႈဢၼ် မွၵ်ႇမႆႉၼႆႉ ဢွၵ်ႇမႃးလႄႈ ၵီႈႁၢင်ႈလီတီႈသုတ်း ၼပ်ႉတင်ႈတႄႇပီ 2016 တီႈပူၼ်ႉမႃးၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈမွၵ်ႇဢွၵ်ႇမႃးတင်းၼမ်တင်းလၢႆ လႄႈ ႁၢင်ႈလီပေႃးတၢၼ်ႇၼႆႉတႄႉၵေႃႈၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၾူၼ်တူၵ်းလူင်းမႃးယူႇၶိူဝ်းယႂ်း ၼႂ်းၶိင်ႇၶၢဝ်းတၢင်း 6 လိူၼ်တီႈပူၼ်ႉမႃး ဢထိၵပိူင်လူင်မၼ်းၼႆႉတႄႉၵေႃႈ မိူဝ်ႈလိူၼ်ထူၼ်ႈ 11 တီႈပူၼ်ႉမႃးၼၼ်ႉၼႆၶႃႈ တေလႆႈဝႃႈပဵၼ်လိူၼ်တီႈဢၼ် ၼမ်ႉယမ်းလီတီႈသုတ်းယဝ်ႉ ၸိူင်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ႁဵတ်းႁႂ်ႈမဵတ်ႉမွၵ်ႇမၢၵ်ႇႁၢၵ်ႈႁူဝ် ဢၼ်မီးဝႆႉယူႇတႂ်ႈလိၼ်ၼၼ်ႉၵေႃႈ မၼ်းၵေႃႈၼေႃႇဢွၵ်ႇမႃး ထိုင်တီႈပဵၼ်တူၼ်ႈမွၵ်ႇႁၢင်ႈလီမႃး ၸိူင်ႉၼႆယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈၸိူင်ႉၼႆယဝ်ႉ ၸွင်ႇမီးတၢင်းသိူဝ်းၸႂ်ၶႃႈႁိုဝ်ၼႆၶႃႈၼေႃႈ။ ႁၢင်ႈလီႁၢင်ႈငၢမ်းလူင်ဝႆႉၼႆၶႃႈၼေႃႈ။ တူၼ်ႈမွၵ်ႇၶႃႈၼႃႇ မီးသီလိူင် တူၼ်ႈယိူဝ်ႈယႃႈသီၶဵဝ် ယဝ်ႉၵေႃႈ မွၵ်ႇသီၵမ်ႇၵေႃႈမီး ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။